မႂ်ႇသုင် ပီႈၼွင်ႉၽူႈပၼ်ႁႅင်း ၶၢဝ်ႇၶိုတ်းတၼ်းႁဝ်းၶႃႈတင်းသဵင်ႈ။ မိူဝ်ႈၼႆႉ ႁူပ်ႉထူပ်းၵၼ် ၼႂ်းဝၼ်းထီႉ 9 လိူၼ်ၸူႇလၢႆႇ ပီ 2022 လိူၼ် 8 မႂ်ႇ 12 ၶမ်ႈ ပီတႆး 2116 ၼီႈ တူၵ်းမႅၼ်ႈၼႂ်းဝၼ်းသဝ်ၼႆၶႃႈလႄႈ တေဢဝ်တင်းသၢမ်ႁူဝ်ၶေႃႈၶၢဝ်ႇသေ မႃးၽၢၵ်ႇတွၼ်ႈထိုင် ပီႈၼွင်ႉႁဝ်းၶဝ်ၵႂႃႇၼႆၶႃႈ။ ဢွၼ်တၢင်းသုတ်းၵေႃႈ ႁဝ်းၶႃႈမႃးတူၺ်းၼႂ်းႁူဝ်ၶေႃႈၶၢဝ်ႇထီႉၼိုင်ႈ ၵႅမ်ၸဝ်ႈၼၢင်းၵျွင်း ဝၢၼ်ႈၸူဝ်းတွင်ႇလႄႈ ၵူၼ်းဝၢၼ်ႈသီႇၵေႃႉ ထုၵ်ႇၺႃးၸုမ်း PDF တီႉၺွပ်းၵႂႃႇ။ ၸဝ်ႈသြႃႇၵုဝေႇယႃႉ ဢၼ်ပဵၼ်ၵႅမ်ၸဝ်ႈၼၢင်းၵျွင်း ၶမ်းတီႈဝုၼ်ႇတႃႇမႃႇယႃႉ ဝၢၼ်ႈၸူဝ်းတွင်ႇ ၼႂ်းၸႄႈဝဵင်းဝဵင်းသိူဝ် ပုၼ်ႉတူဝ်ႇ တိူင်းၸႄႈၵႅင်းလႄႈ ၵူၼ်းဝၢၼ်ႈသီႇၵေႃႉ ထုၵ်ႇၺႃးၸုမ်းၵႅတ်ႇၶႄၵူၼ်းမိူင်း PDF တီႉၺွပ်းၵႂႃႇၼႆယဝ်ႉ။ ၵူၼ်းၼႂ်းၼႃႈႁိူၼ်း ပီႈၼွင်ႉၸိူဝ်ႉၶိူဝ်းၸဝ်ႈသြႃႇၵုဝေႇယႃႉ လၢတ်ႈတီႈသိုဝ်ႇၶၢဝ်ႇ The Voice of Shan ၼီႈဝႃႈ မိူဝ်ႈဝၼ်းထီႉ 7 လိူၼ်ၸူႇလၢႆႇ ပီ 2022 ယၢမ်း 12 မူင်းၼၼ်ႉ ၸဝ်ႈသြႃႇႁဝ်း ထုၵ်ႇၸုမ်း PDF ၶဝ်တီႉၺွပ်းၵႂႃႇ။ PDF ဢၼ်တီႉၺွပ်းၸဝ်ႈသြႃႇၵႂႃႇၼႆႉ ဢမ်ႇၸႂ်ႈၸုမ်း PDF တီႈဝၢၼ်ႈ ပဵၼ်ၸုမ်း KIA လႄႈ PDF ၶဝ်ၶႃႈဢေႃႈ။ တီႉၺွပ်းၵႂႃႇတၢင်းလႂ် ယွၼ်ႉသင်လႄႈတီႉၺွပ်း ဢၼ်ဝႃႈၼၼ်ႉၵေႃႈ ဢမ်ႇပႆႇလႆႈႁူႉၸွမ်းဝႃႈၼႆ။ ၼွၵ်ႈလိူဝ်သေ ၸဝ်ႈၼၢင်းၵျွင်း ဝၢၼ်ႈၸူဝ်းတွင်ႇယဝ်ႉ ၵူၼ်းဝၢၼ်ႈထႅင်ႈသီႇၵေႃႉၵေႃႈ ထုၵ်ႇၺႃးၸုမ်း PDF ၶဝ်တီႉၺွပ်းၵႂႃႇမိူၼ်ၵၼ်။ တေႃႇထိုင်ယၢမ်းလဵဝ် ၵူၼ်းၼႂ်းၼႃႈႁိူၼ်း ၵပ်းသိုပ်ႇၸူးၶဝ် ယင်းပႆႇလႆႈဝႃႈၼႆ။ ၸုမ်း PDF ဢၼ်တီႉၺွပ်းၸဝ်ႈသြႃႇၼၢင်းၵျွင်း ဝၢၼ်ႈၸူဝ်းတွင်ႇလႄႈ ၵူၼ်းဝၢၼ်ႈသီႇၵေႃႉၼႆႉ ဢမ်ႇၸႂ်ႈ PDF ဢၼ်ၶွတ်ႇၽွတ်ႈဝႆႉတီႈဝၢၼ်ႈၸူဝ်းတွင်ႇ ပဵၼ်ၸုမ်း PDF တၢင်ႇပိုၼ်ႉတီႈၼႆယဝ်ႉ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇ မီးၼင်ႇၼႆၶႃႈ။ ႁူဝ်ၶေႃႈၶၢဝ်ႇထီႉသွင် ၸုမ်းလႃးႁူႇ LDU လႄႈ ၽူႈၼမ်းၶွင်ႇသီႇသိုၵ်းမၢၼ်ႈ ႁူပ်ႉထူပ်းၵၼ်။ ဝၼ်းထီႉ 7 7 လိူၼ် ပီ 2022 ၼႆႉ ၸုမ်းလႃးႁူႇ တီႇမူဝ်ႇၶရႅတ်ႉတိၵ်ႉ LDU ၵႂႃႇႁူပ်ႉထူပ်း ဢုပ်ႇဢူဝ်းၵုမ်ၵၼ်တင်း ၽူႈၼမ်းၶွင်ႇသီႇသိုၵ်းမၢၼ်ႈ တီႈဝဵင်းၼေႇပျီႇတေႃႇဝႃႈၼႆ။ တၢင်းၽၢႆႇ LDU ၼၼ်ႉ ၸႃႇသေႃးမုၼ်ႇလႃႉ ၵေႃႉပဵၼ်ၽူႈမၢႆၸုမ်း ဢွၼ်ႁူဝ်သေ ၵႂႃႇႁူပ်ႉထူပ်း ၸွမ်သိၵ်းသိုၵ်း မိၼ်းဢွင်ႇလႅင်ႇ။ တၢင်းၽၢႆႇၸွမ်သိုၵ်းမၢၼ်ႈ ဢုပ်ႇၵုမ်လွင်ႈတႃႇတေၵေႃႇတင်ႈ မိူင်းႁူမ်ႈတုမ် ၾႅတ်ႇတရႄႇ တီႇမူဝ်ႇၶရေႇသီႇ တႃႇတေပူၵ်းပွင်ပၢႆးပိင်ႇၺႃႇ တူဝ်ႈမိူင်းပတ်းပိုၼ်ႉ ပႃးတင်းၼႃႈတီႈၸၢဝ်းၶိူဝ်းတင်းသဵင်ႈ။ တၢင်းၽၢႆႇလႃးႁူႇၵေႃႈ ၶိုၼ်းဢုပ်ႇလွင်ႈငမ်းယဵၼ် ပၢႆးပိင်ႇၺႃႇ ပၢႆးယူႇလီ ၸဵမ်ၸိူဝ်းၼႆႉၼႆယဝ်ႉ။ ၼႂ်းဝၼ်းထီႉ 8 ထိုင်ဝၼ်းထီႉ 9 7 လိူၼ် ပီ 2022 ၼႆႉသမ်ႉ တေႁူပ်ႉထူပ်းဢုပ်ႇၵုမ်တင်း ၵေႃႇမတီႇၽၢႆႇပွင်သၢင်ႈလွင်ႈငမ်းယဵၼ် ၽၢႆႇၶွင်ႇသီႇတပ်ႉသိုၵ်းၼႆယဝ်ႉ။ ၸုမ်းလႃးႁူႇၶဝ်ၼႆႉ လုၵ်ႉတီႈတႃႈႁိူဝ်းမိၼ် တႃႈၶီႈလဵၵ်းသေ မႃးထိုင်တီႈၼေႇပျီႇတေႃႇ ဝၼ်းထီႉ 6 7 လိူၼ် ပီ 2022 မီးၸဝ်ႈၼႃႈတီႈၽၢႆႇၽွင်းငမ်း ၸႄႈတွၼ်ႈၸႄႈဝဵင်းလႄႈ ၸုမ်းၸၢဝ်းၶိူဝ်းၵိုၵ်းမိူင်း တႃႈၶီႈလဵၵ်းၶဝ် ဢွၼ်ၵၼ်ၸွမ်းသူင်ႇယူႇယဝ်ႉ။ မိူဝ်ႈဢွၼ်တၢင်းၼႆႉ ၵူၼ်းလူင်ၼႂ်း LDU ၶဝ်ယင်းမီးလွင်ႈၸၢတ်ႈၸႂ်ၵၼ် ၽၢႆႇၼိုင်ႈဝႃႈလီၵႂႃႇထူပ်း ၽၢႆႇၼိုင်ႈဝႃႈဢမ်ႇလီၵႂႃႇ။ မိူဝ်ႈၽၢႆႇဢၼ်ဝႃႈလီၵႂႃႇၼၼ်ႉ သူင်ႇလိၵ်ႈပွင်ႇၶၢဝ်ႇၸူးၼေႇပျီႇတေႃႇဝႃႈ တေၵႂႃႇထူပ်း ၵူၺ်းၵႃႈ ၽၢႆႇၼိုင်ႈသမ်ႉ ၶိုၼ်းဢွၵ်ႇၶေႃႈပိုၼ်ၽၢဝ်ႇသၢၼ်ၶတ်းဝႃႈ ဢမ်ႇတၢင်တူဝ်မုၵ်ႉၸုမ်းလႂ်ၼႆယဝ်ႉ။ တႃႇတေႁူပ်ႉထူပ်းဢုပ်ႇၵုမ် လွင်ႈငမ်းယဵၼ်ၸွမ်းၵၼ်တင်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼၼ်ႉ ၸွမ်သိုၵ်းလူင် မိၼ်းဢွင်ႇလႅင်ႇ ၽိတ်ႈမွၵ်ႇဝႆႉ မိူဝ်ႈဝၼ်းထီႉ 22 4 လိူၼ် ပီ 2022 သေ ဢၼ်ပၼ်သဵၼ်ႈမၢႆဝႆႉ တေၵႂႃႇဢုပ်ႇၼႆႉ မီး 10 ၸုမ်း။ ၼႂ်း 10 ၸုမ်းၼၼ်ႉ ပဵၼ်တပ်ႉသိုၵ်းၸိုင်ႈတႆး RCSS/SSA၊ တပ်ႉသိုၵ်းဝႃႉ UWSA၊ တပ်ႉသိုၵ်းမိူင်းလႃး NDAA-ESS၊ တပ်ႉသိုၵ်းယၢင်းၽိူၵ်ႇ KNU/KNLA-PC၊ တပ်ႉသိုၵ်းယၢင်းၽိူၵ်ႇ DKBA၊ တပ်ႉသိုၵ်းရၶႅင်ႇ ALP၊ တပ်ႉသိုၵ်းမွၼ်း NMSP၊ တပ်ႉသိုၵ်းပဢူဝ်း PNO လႄႈ တပ်ႉသိုၵ်းလႃးႁူႇ LDU ၶဝ် ပဵၼ်ဢၼ်ႁူပ်ႉထူပ်းယဝ်ႉသေ ၵိုတ်းတပ်ႉသိုၵ်းၸိုင်ႈတႆး SSPP/SSA ၸုမ်းလဵဝ်ၵူၺ်း ဢမ်ႇပႆႇလႆႈၵႂႃႇထူပ်းၼႆယဝ်ႉ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇ တႆးထီႇဝီႇဢွၼ်ႇလၢႆး ဢွၵ်ႇၼႄမီးဝႆႉၼင်ႇၼႆ။ ႁူဝ်ၶေႃႈၶၢဝ်ႇထီႉသၢမ် ၸူဝ်းပၢႆႇတႅၼ်ႇ သင်ႇလူတ်းၸွၼ်ႈပိဝ် မွင်ႇၸႂ်ၸွမ်း သိၼ်ႇသူဝ်ႇဢႃႇပေႇ။ မိူဝ်ႈဝၼ်းထီႉ 8 လိူၼ်ၸူႇလၢႆႇ ပီ 2022 လိူၼ် 8 မႂ်ႇ 11 ၶမ်ႈ ပီတႆး 2116 ၼီႈ ၸူဝ်းပၢႆႇတႅၼ်ႇ ၸွမ်ၸိုင်ႈဢမေႇရိၵၢၼ်ႇ လၢတ်ႈသင်ႇလူတ်းၸွၼ်ႈပိဝ် လူင်းၼိုင်ႈၶိုင်ႈ တေႃႇထိုင်ဝၼ်းထီႉ 10 လိူၼ်ၸူႇလၢႆႇ ပီ 2022 ၼႆႉ တႃႇပဵၼ်ၵၢၼ်ယိၼ်းမွင်ႇၸႂ်ၸွမ်း သိၼ်ႇသူဝ်ႇဢႃႇပေႇ ၸွမ်ၽွင်းလူင်ၵေႃႉၵဝ်ႇ မိူင်းၸပၢၼ်ႇ ဢၼ်ထုၵ်ႇၺႃးလၵ်ႉယိုဝ်းၽွင်းႁႃသဵင်ၼၼ်ႉဝႃႈၼႆ။ သိၼ်ႇသူဝ်ႇဢႃႇပေႇၼႆႉ ပဵၼ်ၸွမ်ၽွင်းလူင်ၵေႃႉၵဝ်ႇ ႁိုင်ၼၢၼ်းလိူဝ်သေပိူၼ်ႈ ၼႂ်းမိူင်းၸပၢၼ်ႇလႄႈ ၽွင်းႁႃသဵင်ယူႇၼၼ်ႉ ၺႃးလၵ်ႉယိုဝ်းတၢင်းလင်လႄႈ ႁဵတ်းႁႂ်ႈမၼ်းၸၢႆး လူႉသဵင်ႈသၢႆၸႂ်ၵႂႃႇ ၼႂ်းဝၼ်းထီႉ 8 လိူၼ်ၸူႇလၢႆႇ ပီ 2022 ၼၼ်ႉလႄႈ ႁဵတ်းႁႂ်ႈၵူၼ်းမိူင်းၸပၢၼ်ႇ တူၵ်းၸႂ်ၵူဝ်ႁႄၵႂႃႇတႄႉတႄႉ။ ယွၼ်ႉဝႃႈ မိူင်းၸပၢၼ်ႇၼႆႉ မီးပၵ်းပိူင်ႁႄႉႁၢမ်ႈ ၵၢၼ်ယိပ်းၵွင်ႈၵၢင်ႇ ၼၵ်းၼႃဝႆႉယူႇလႄႈ ၵူၼ်းတင်းၼမ် ယင်းဢမ်ႇဝူၼ်ႉမႅၼ်ႈယဝ်ႉဝႃႈ ပၼ်ႁႃၼႆႉ တေပဵၼ်မႃးလူးၵွၼ်ႇဝႃႈၼႆ။ သိၼ်ႇသူဝ်ႇဢႃႇပေႇၼႆႉ မီးဢႃႇယု 67 ပီ ဝၢႆးထုၵ်ႇၺႃးလၵ်ႉယိုဝ်း လင် 5 ၸူဝ်ႈမူင်းၵေႃႈ လႆႈလူႉသဵင်ႈသၢႆၸႂ်ၵႂႃႇယဝ်ႉ။ ၽၢႆႇပလိၵ်ႈႁၼ်ၶဝ် တီႉၺွပ်းဝႆႉ ၵူၼ်းၵေႃႉဢၼ်ထၢင်ႇထိူမ်ဝႃႈ ပဵၼ်ၵေႃႉလၵ်ႉလွမ်ယိုဝ်း ၸွမ်ၽွင်းလူင်ၵေႃႉၵဝ်ႇ မိူင်းၸပၢၼ်ႇၼၼ်ႉယဝ်ႉဝႃႈၼႆ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇ တႆးလွတ်ႈလႅဝ်း ဢွၵ်ႇၼႄမီးဝႆႉၼင်ႇၼႆ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် ယႂ်ႇၼမ်ယူႇဢေႃႈ။ မႂ်ႇသုင်တင်းသဵင်ႈၶႃႈ။